သုင်ၶႃႈ ဝၼ်းမိူဝ်ႈၼႆႉၵေႃႈ ဝၼ်းထီႉ 8 ၶႃႈၼေႃႈ လိူၼ်ဢေႇပရႄႇ ပီ 2025 ႁဝ်းၶႃႈမႃးလဵပ်ႈႁဵၼ်းတူၺ်း ၶၢဝ်ႇပၢင်တိုၵ်းၼႂ်းမိူင်းတႆး ဢၼ်ပဵၼ်ဝႆႉၼႂ်းဝၼ်းထီႉ 7 ထႅင်ႈၵမ်းၼိုင်ႈၼႆၶႃႈဢေႃႈ။ တေမႃးလူဢၢၼ်ႇၶၢဝ်ႇပၼ် ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမီးယူႇသၢမ်ႁူဝ်ၶေႃႈၶၢဝ်ႇၶႃႈၼေႃႈ။ တေပဵၼ်ၶၢဝ်ႇသင်လၢႆလၢႆၼႆၵေႃႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈ။ ၼိုင်ႈၵေႃႈ တေပဵၼ်ၶၢဝ်ႇ TNLA လႄႈတင်းသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ၶႃႈ။ ၶၢဝ်ႇထီႉသွင်ၼႆႉၵေႃႈ တေပဵၼ်ၵၢၼ်ပိုတ်ႇၶူဝ်မႂ်ႇ ၶူဝ်တႃႈၵေႃႈ ၶူဝ်ၶၢမ်ႈၼမ်ႉၶူင်းၶႃႈၼေႃႈ။ မိူင်းတႆးပွတ်းၸၢၼ်း လႄႈတင်းပွတ်းဢွၵ်ႇၶူင်း တပ်ႉသိုပ်ႇၶဝ်ႈၸူးၵၼ်ငၢႆႈၶိုၼ်ႈၼၼ်ႉၶႃႈၼေႃႈ။ ၶၢဝ်ႇထီႉသၢမ်ၼႆႉၵေႃႈ တပ်ႉသိုၵ်းၵူဝ်းၵၢင်ႉ MNDAA ပၼ်ငိုၼ်းသႂ်ႇတႅၼ်းၶိုၼ်း ဢၼ်ႁိူၼ်းယေးတီႈလႆႈလူႉၵွႆၵႂႃႇ မိူဝ်ႈၽွင်းယၢမ်း ၽွင်းၽႅၼ်ၵၢၼ်ယၢၼ်သိုၵ်း မိူဝ်ႈ 1027 ဢၼ်ပူၼ်ႉမႃးၼၼ်ႉၶႃႈၼေႃႈ ဝႃႈလႆႈၸၢႆႇတႅၼ်းပၼ် ၼိုင်ႈႁိူၼ်းလႂ် 50 သႅၼ်ၼႆၶႃႈ။ မီးယူႇသၢမ်ႁူဝ်ၶေႃႈၶၢဝ်ႇၶႃႈၼေႃႈ မႃးထွမ်ႇတူၺ်းၸွမ်းၵၼ်ၶႃႈဢေႃႈ။ TNLA လႄႈ သိုၵ်းမၢၼ်ႈ သိုပ်ႇပဵၼ်ပၢင်တိုၵ်းႁၢဝ်ႈႁႅင်း တီႈ 7 လၵ်း သပဵၵ်ႉၵိၼ်း သိုၵ်း PDF ပျူႇႁႃႇမိူင်းၵုတ်ႈ တၢႆၼိုင်ႈၵေႃႉ။ ဝၼ်းထီႉ 7 လိူၼ်ဢေႇပရႄႇ ပီ 2025 ပၢင်တိုၵ်းၼႂ်းၵႄႈၸုမ်းၽွမ်ႉႁူမ်ႈ TNLA PDF ပျူႇႁႃႇမိူင်းၵုတ်ႈ PDF ဝဵင်းလိူဝ်ႇ လႄႈ တပ်ႉသိုၵ်းၶွင်ႇသီႇသိုၵ်းမၢၼ်ႈၶဝ် ဢၼ်ပဵၼ်ဝႆႉယူႇတီႈဝၢၼ်ႈ 7 လၵ်း ၸႄႈဝဵင်းသပဵၵ်ႉၵိၼ်း တိူင်းဝဵင်းလိူဝ်ႇၼၼ်ႉ တၢင်းတိုၵ်ႉႁၢဝ်ႈႁႅင်းယူႇၼႆ လႅင်ႇၶၢဝ်ႇၼႃႈၸိူဝ်းယူႇၼႃႈသိုၵ်းၶဝ် လၢတ်ႈၼႄၼင်ႇၼႆ။ သိုၵ်းႁၢၼ်ၼႂ်းၸုမ်းလုၵ်ႉၽိုၼ်ႉ ဢၼ်ၶဝ်ႁူမ်ႈပၢင်တိုၵ်းတီႈဝၢၼ်ႈ 7 လၵ်းၼၼ်ႉ လၢတ်ႈတီႈသိုဝ်ႇၶၢဝ်ႇၶဝ်ဝႃႈ တွၼ်ႈၼႂ်းဝၼ်းမိူဝ်ႈၼႆႉ တီႈဝၢၼ်ႈ 7 လၵ်းၼၼ်ႉ ပၢင်တိုၵ်းႁၢဝ်ႈႁႅင်းဝႆႉ။ ပၢင်တိုၵ်းၼႆႉ ၶႂ်ႈဝႃႈပဵၼ်ၵူႈဝၼ်းသေ ပၢင်တိုၵ်းတီႈ 7 လၵ်း မိူဝ်ႈဝၼ်းထီႉ 6 လိူၼ်ဢေႇပရႄႇၼၼ်ႉ ၽူႈၶဝ်ႈၸုမ်းပျူႇႁႃႇမိူင်းၵုတ်ႈ လႆႈတူၵ်းသုမ်းၼိုင်ႈၵေႃႉ ဝႃႈၼႆ။ ဝၼ်းထီႉ 7 လိူၼ်ဢေႇပရႄႇ ယၢမ်းၵၢင်ၼႂ် 5 မူင်း မိူဝ်ႈၼႆႉၵေႃႈ ပၢင်တိုၵ်းပဵၼ်ဝႆႉယူႇ။ မိူဝ်ႈဝႃးၼႆႉ ပျူႇႁႃႇမိူင်းၵုတ်ႈ လႆႈတူၵ်းသုမ်းၼိုင်ႈၵေႃႉဢေႃႈ။ မိူဝ်ႈၼႆႉပဵၼ် TNLA ပျူႇႁႃႇမိူင်းၵုတ်ႈ PDF ဝဵင်းလိူဝ်ႇႁဝ်းၶႃႈ ၶိုၼ်းထူဝ်းသိုၵ်း လေႃႇတိုၵ်းပိုၼ်ႉတီႈဢၼ်ႁဝ်းၶႃႈလႆႈသုမ်းပွႆႇၽႃႈဝႆႉယူႇၼၼ်ႉၶႃႈဢေႃႈ လၢတ်ႈၼႄၼင်ႇၼႆ။ ၼႂ်းပၢင်တိုၵ်း 7 လၵ်းၼၼ်ႉ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် လႆႈလူႉတၢႆၼမ်သေတႃႉ ဢမ်ႇပႆႇလႆႈႁူႉလၢႆးႁူဝ်ယွႆႈမၼ်း ႁဵတ်းတေႃႇလႄႈ ၶွင်ႇသီႇသိုၵ်းမၢၼ်ႈ တိုၵ်ႉသိုပ်ႇဢဝ်ႁိူဝ်းမိၼ်လေႃႇတိုၵ်းယူႇ ဝႃႈၼႆ။ ဝၢႆးသေတပ်ႉသိုၵ်းလွႆ TNLA ၶဝ်သိမ်းဢဝ်လႆႈဝဵင်းမိူင်းၵုတ်ႈ တိူင်းဝဵင်းလိူဝ်ႇလႄႈ မိူင်းမိတ်ႈ ၸိုင်ႈတႆးပွတ်းႁွင်ႇၼၼ်ႉယဝ်ႉ ၶွင်ႇသီႇသိုၵ်းမၢၼ်ႈၶဝ် ထွႆပၢႆႈဢွၵ်ႇၵႂႃႇ ၶိုၼ်းၵႂႃႇၶွၼ်ႈၸူးၵၼ်ဝႆႉ တပ်ႉပၢင်သဝ်းၶဝ် တီႈဝၢၼ်ႈ 7 လၵ်းၼၼ်ႉၼႆယဝ်ႉ။ ၸႄႈဝဵင်းသပဵၵ်ႉၵိၼ်းၼႆႉ လႆႈထုၵ်ႇသိုၵ်းလုၵ်ႉၽိုၼ်ႉသိမ်းဢဝ်ဝႆႉ မိူဝ်ႈၼႂ်းဝၼ်းထီႉ 30 လိူၼ်ဢေႃးၵၢတ်ႉ ပီ 2024 ၼၼ်ႉသေယဝ်ႉ တပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ ၵိုတ်းလိုဝ်ႈဝႆႉ တပ်ႉပၢင်သဝ်း 7 လၵ်း တပ်ႉပၢင်သဝ်းၵျွၵ်ႉၵျီး လႄႈ ႁူင်းႁဵၼ်းၽိုၵ်းၵၢၼ်သိုၵ်းၸၼ်ႉသုင် မၢႆ 13 ၸိူဝ်းၼႆႉၼႆယဝ်ႉ။ ပဵၼ်ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ပိုတ်ႇၽုၺ်ႇၶူဝ်မႂ်ႇတႃႈၵေႃႈ ၼိူဝ်မႄႈၼမ်ႉၶူင်း တႃႇၵမ်ႉၸွႆႈၵၢၼ်ပူၵ်းပွင် ၵုင်ႇဝူင်းပၢႆးမၢၵ်ႈမီးၼႂ်းပိုၼ်ႉတီႈ။ ဝၼ်းထီႉ 7 လိူၼ်ဢေႇပရႄႇ ပီ 2025 ၶူဝ်မႂ်ႇတႃႈၵေႃႈ ဢၼ်ၵၢႆႇၶၢမ်ႈၼိူဝ်မႄႈၼမ်ႉၶူင်း ဢၼ်ၵွင်ႉၵၢႆႇၸူး ၸိုင်ႈတႆးပွတ်းၸၢၼ်း လႄႈ ၸိုင်ႈတႆးပွတ်းဢွၵ်ႇၼၼ်ႉ လႆႈပိုတ်ႇၽုၺ်ႇၵႂႃႇ ၼႂ်းဝၼ်းထီႉ 7 လိူၼ်ဢေႇပရႄႇ မိူဝ်ႈဝႃးၼႆႉ ဝႃႈၼႆ။ ၶူဝ်တႃႈၵေႃႈ ဢၼ်တိုၵ်ႉပိုတ်ႇမႂ်ႇၼႆႉ မီးတီႈၵႄႈမိူင်းပဵင်း လႄႈ ၵႃလိ ၸႄႈဝဵင်းၵုၼ်ႁဵင် ၸိုင်ႈတႆးပွတ်းၸၢၼ်း မီးၼိူဝ်သဵၼ်ႈတၢင်းၵႃး တႃႈၶီႈလဵၵ်း ၵဵင်းတုင် တူၼ်ႈတီး မိတ်ႉထိလႃႇ။ ၶူဝ်ၼႆႉ တၢင်းယၢဝ်းမီး 1151 ပေႇ တၢင်းၵႂၢင်ႈ 30 ပေႇ လႄႈ ၵႃးၼိုင်ႈလမ်း တေႃႉလႆႈ 60 တၼ်ႇ ၼႆယဝ်ႉ။ ၶူဝ်မႂ်ႇၼႆႉ မီးၸုမ်းၵေႃႇသၢင်ႈၶူဝ်သၢမ်ၸုမ်း ဢၼ်ယူႇတႂ်ႈလူင်ပွင်ၸိုင်ႈ NLD သေ တႄႇၵေႃႇသၢင်ႈမႃး မိူဝ်ႈၼႂ်းလိူၼ်ဢေႇပရႄႇ ဝၼ်းထီႉ 1 ပီ 2018 ၼႆယဝ်ႉ။ ၶူဝ်ၼႆႉ ၸုမ်းၶူဝ်ၶိုၵ်ႉတွၼ်း 12 တႄႇဢဝ်ပုၼ်ႈၽွၼ်းၵေႃႇသၢင်ႈသေ ၸႂ်ႉလႆႈၶၢဝ်းယၢမ်းၵေႃႇသၢင်ႈမႃး 7 ပီ ၸင်ႇယဝ်ႉတူဝ်ႈ ဝႃႈၼႆ။ တီႈပၢင်ၵႅဝ်ႈပိုတ်ႇၶူဝ်မႂ်ႇတႃႈၵေႃႈၼၼ်ႉ ၸွမ်သိုၵ်းလူင် ဢွင်ႇလိၼ်းတူၺ်း ၽူႈၼမ်းၶွင်ႇသီႇသိုၵ်းမၢၼ်ႈ လႄႈ ၸွမ်ၽွင်းလူင်မိူင်းတႆး ၶဝ်ႈႁူမ်ႈပိုတ်ႇၽုၺ်ႇၵႂႃႇၼႆယဝ်ႉ။ ၶူဝ်တႃႈၵေႃႈဢၼ်ၵဝ်ႇၼႆႉ ၸႂ်ႉတိုဝ်းမႃးႁိုင်ယဝ်ႉလႄႈ ယွၼ်ႉလူတ်ႉၵႃးဢၼ်ၵႂႃႇမႃးၼမ်ၼႃႇလႄႈ ႁပ်ႉႁႅင်းၼမ်ႉၼၵ်းၶူဝ်ၵေႃႈ ယွမ်းလူင်းၵႂႃႇသေ ၼင်ႇႁိုဝ်ၵၢၼ်ၵပ်းသိုပ်ႇတိတ်းတေႃႇလႄႈ ၵၢၼ်တေႃႉၶုၼ်ၵႃႉ တေဢမ်ႇလႆႈမီးလွင်ႈၵၢၼ်ၸႃႇသုမ်းၼႆလႄႈ ၶူဝ်မႂ်ႇၼႆႉ လႆႈၵေႃႇသၢင်ႈဝႆႉ ဢွင်ႈတီႈႁိမ်းၶူဝ်ၵဝ်ႇၵူၺ်းၼႆယဝ်ႉ။ ၶူဝ်တႃႈၵေႃႈဢၼ်ၵၢႆႇၶၢမ်ႈၼိူဝ်မႄႈၼမ်ႉၶူင်းၼႆႉ ၵွင်ႉၵၢႆႇၸူး မိူင်းႁိမ်းႁွမ်းၶႄႇ လႆႈဝႃႈပဵၼ်ၶူဝ်လမ်ႇလွင်ႈတႃႇၵပ်းသိုပ်ႇၵႃႉၶၢႆ တင်းမိူင်းလၢဝ်းလႄႈ မိူင်းထႆး ၸိူဝ်းၼႆႉပႃးထႅင်ႈၼႆယဝ်ႉ။ ၶၢဝ်ႇထီႉသၢမ်ၼႆႉၵေႃႈ MNDAA ပၼ်ငိုၼ်းသႂ်ႇတႅၼ်း ၼိုင်ႈႁိူၼ်းလႂ် 50 သႅၼ် တႃႇလင်ႁိူၼ်း 309 လင် ဢၼ်လႆႈလူႉၵွႆမိူဝ်ႈပၢင်တိုၵ်းသိမ်းဢဝ်ဝဵင်းလႃႈသဵဝ်ႈ။ ဝၼ်းထီႉ 7 လိူၼ်ဢေႇပရႄႇ ပီ 2025 မိူဝ်ႈၼႆႉ ယူႇတီႈတပ်ႉသိုၵ်းၵူဝ်းၵၢင်ႉ MNDAA လႆႈပၼ်ငိုၼ်းသႂ်ႇတႅၼ်း ၼိုင်ႈႁိူၼ်းလႂ် 50 သႅၼ် တႃႇလင်ႁိူၼ်း 309 လင် ဢၼ်လႆႈလူႉၵွႆၵႂႃႇ ၽွင်းၼႂ်းပၢင်တိုၵ်း သိမ်းဢဝ်ဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ၽွင်းၽႅၼ်ၵၢၼ်ယၢၼ်သိုၵ်း 1027 ၼၼ်ႉ ဝႃႈၼႆ။ ပၢင်ၵႅဝ်ႈယိုၼ်ႈမွပ်ႈငိုၼ်းၵႃႈသႂ်ႇတႅၼ်းၼႆႉ လႆႈၸတ်းတီႈႁူင်းႁေႃၶၢၼ်းမႃႉ ဢၼ်မီးၼႂ်းဝဵင်းလႃႈသဵဝ်ႈတီႈၼိုင်ႈ မိူဝ်ႈလိူၼ်ဢေႇပရႄႇ ဝၼ်းထီႉ 7 တွၼ်ႈယၢမ်းၵၢင်ၼႂ်မိူဝ်ႈၼႆႉသေ ဢၼ်ၶဝ်လႆႈယိုၼ်ႈပၼ်တီႈၵူၼ်းၸိူဝ်းဢၼ်ႁိူၼ်းယေးလႆႈလူႉၵွႆၵႂႃႇတင်းမူတ်း ၽွင်းၼႂ်းပၢင်တိုၵ်းသိမ်းဝဵင်းၼၼ်ႉ တေမီးယူႇတႃႇ 309 လင် လႆႈႁူႉၼင်ႇၼႆ။ ယွၼ်ႉပိူဝ်ႈမိူင်းၶႄႇမိပ်ႇဢီးလႄႈ ပေႃးထိုင်မႃးလိူၼ်ဢေႇပရႄႇ ဝၼ်းထီႉ 21 တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်တေလႆႈထွႆထွၼ်ဢွၵ်ႇဝဵင်းလႃႈသဵဝ်ႈယဝ်ႉ တေလႆႈၶိုၼ်းသိမ်းဢဝ်ၶိူင်ႈၸႂ်ႉၶိူင်ႈတိုဝ်း ၶိူင်ႈၸႂ်ႉၶူဝ်းတိုဝ်း တီႈႁူင်းယႃလႃႈသဵဝ်ႈလႄႈ ၶိူင်ႈၾႆးၾႃႉ သၢႆၾႆးၾႃႉ ဢၼ်မီးဝႆႉတီႈလုမ်းၾႆးၾႃႉ EPC ၸိူဝ်းၼႆႉၵေႃႈ တေႃႉၶၢႆႉဢဝ်ၵႂႃႇၸွမ်းတင်းမူတ်းယဝ်ႉ။ ၵဵဝ်ႇၵပ်းလွင်ႈဢၼ်သိုၵ်းၵူဝ်းၵၢင်ႉ MNDAA ၶဝ်တေထွႆထွၼ်ဢွၵ်ႇဝဵင်းလႃႈသဵဝ်ႈၼၼ်ႉၵေႃႈ ယူႇတီႈၽၢႆႇ တပ်ႉသိုၵ်းၵူဝ်းၵၢင်ႉလႄႈ ၶွင်ႇသီႇသိုၵ်းမၢၼ်ႈၶဝ်တႄႉ ဢမ်ႇပႆႇပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်သင်ဝႆႉၼႆယဝ်ႉ။ ၽွင်းပၢင်တိုၵ်းၽႅၼ်ၵၢၼ်ယၢၼ်သိုၵ်း 1027 ၵမ်းပွၵ်ႈသွင်ၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ဢွၼ်ဢဝ်ၸုမ်းလုၵ်ႉၽိုၼ်ႉလၢႆလၢႆမူႇလၢႆၸုမ်းသေ လေႃႇတိုၵ်းသိမ်းဢဝ်တပ်ႉတိူင်းၸဵင်ႇႁွင်ႇဝၼ်းဢွၵ်ႇ ဢၼ်ပၵ်းတီႈဝဵင်းလႃႈသဵဝ်ႈၼၼ်ႉသေ ၸင်ႇသိမ်းလႆႈဝဵင်းလႃႈသဵဝ်ႈတင်းမူတ်းသေ ၵုမ်းၵမ်ၽွင်းငမ်းမႃး ဢမ်ႇပႆႇတၼ်းႁိုင် ယွၼ်ႉႁႅင်းမိပ်ႇဢီးၶႄႇလႄႈ MNDAA တေလႆႈယုၵ်ႉဢဝ်ဝဵင်းလႃႈသဵဝ်ႈ မွပ်ႈပၼ်ၶိုၼ်းသိုၵ်းမၢၼ်ႈသေ ၶိုၼ်းထွႆဢွၵ်ႇဝဵင်းလႃႈသဵဝ်ႈၵႂႃႇ မွၵ်ႈ 3 လၵ်း လႆႈႁူႉၼင်ႇၼႆ။ ငဝ်းလႅင်းႁုင်ႈမႂ်ႇ ယိၼ်းၸူမ်းလႄႈ ၶွပ်ႈၸႂ်ယႂ်ႇၼမ် ပီႈၼွင်ႉၼွင်ႉပီႈႁဝ်းၶဝ် ယႃႇလိုမ်းတဵၵ်း သပ်ႉသၶရၢႆႉ လႄႈ တိတ်းတၢမ်းၶွင် ယူႇထုပ်ႉ ႁဝ်းၶႃႈသေၵမ်း။ မႂ်ႇသုင်ၶႃႈ။